မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 5 မႂ်ႇ 10 ၶမ်ႈ တူၵ်းမႅၼ်ႈဝၼ်းထီႉ 7 လိူၼ်ဢေႇပရႄႇ ပီ 2025 ၶႃႈၸၢႆးမဵဝ်း တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇဝၢႆးဝၼ်းၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ သိုၵ်းၵူဝ်းၵၢင်ႉ တင်ႈၵဵတ်ႉလၢၼ်ႇ တၢင်းၶဝ်ႈဝဵင်းသႅၼ်ဝီ ၵူတ်ႇထတ်းၵူၼ်းမိူင်းႁၢဝ်ႈႁႅင်း ၼၢင်းယိင်းၼုမ်ႇမိူင်းယိဝ်းဢွၼ်ႇ ၼႂ်းၸႄႈဝဵင်းၵူတ်ႉၶၢႆ ႁၢႆတီႈဝဵင်းမူႇၸေႊ။ ၼႂ်းဝူင်ႈလဵဝ် ၾႆးမႆႈလၢႆတီႈၼႂ်းမိူင်းတႆး ဢဝ်လွင်ႈၸိူဝ်းၼႆႉသေ တေမႃးတေႃႉတႆႇၶႆႈၼႄပီႈၼွင်ႉႁဝ်းၵႂႃႇၶႃႈဢေႃႈ။ ဢေႃႈၶႃႈ ၼႂ်းဝၼ်းထီႉ 6 လိူၼ်ဢေႇပရႄႇ ပီ 2025 ယၢမ်းၵၢင်ၼႂ် မွၵ်ႈ 10 မူင်းၼႆႉ သိုၵ်းၵူဝ်းၵၢင်ႉ တင်ႈၵဵတ်ႉလၢၼ်ႇ တီႈသဵၼ်ႈတၢင်းလူင် ႁိမ်းပမ်ႉၼမ်ႉမၼ်း ႁူဝ်ဝဵင်းသေ ၵူတ်ႇထတ်းလူတ်ႉၵႃးလႄႈ ၵူၼ်းၶဝ်ႈဢွၵ်ႇဝဵင်းသႅၼ်ဝီ ႁၢဝ်ႈႁႅင်းၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းပိုၼ်ႉတီႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ယွၼ်ႉသိုၵ်းၵူဝ်းၵၢင်ႉ ဢမ်ႇပိုၼ်ၽၢဝ်ႇ ဢမ်ႇၸႅင်ႈၶၢဝ်ႇဝႆႉဢွၼ်တၢင်းသေ ၵိုင်ႉၵၢင်ႉမႃးတင်ႈလၢၼ်ႇ ၵူတ်ႇထတ်းၸိူင်ႉၼႆ ႁဵတ်းႁႂ်ႈၵူၼ်းမိူင်းဢွၼ်တူၵ်းၸႂ် ၸဝ်ႈလူတ်ႉၵႃး တၢင်ႇၶူဝ်းၶုၼ် တင်းတၢင်ႇၵူၼ်းၶဝ်ၵေႃႈ ယၢပ်ႇၽိုတ်ႇတၢၵ်ႇဝႃႇမႃးၼႆၶႃႈ။ ၵူၼ်းမိူင်းယင်းလၢတ်ႈထႅင်ႈဝႃႈ သိုၵ်းၵူဝ်းၵၢင်ႉ လႆႈၶၢဝ်ႇသင်ဢမ်ႇႁူႉသေ ၵူတ်ႇထတ်းလူတ်ႉၵႃး လူတ်ႉၶိူင်ႈၸိူဝ်းၼႆႉ ယွၼ်ႉၼၼ် လူတ်ႉၵႃးတိတ်းၶမ်ၼိူဝ်သဵၼ်ႈတၢင်းတင်းၼမ် ယင်းထူပ်းၶူဝ်းၶွင်ၵူၼ်းမိူင်းသေ ၵူတ်ႇထတ်းမူတ်း ၸူၵ်းပႃးၼႂ်းထူင်ၼႂ်းထူင်ၸိူဝ်းၼႆႉလူးၵွၼ်ႇၼႆၶႃႈ။ ၶႃႈ မိူဝ်ႈဢွၼ်တၢင်း ႁိမ်းတၢင်းၶဝ်ႈဝဵင်းသႅၼ်ဝီ တီႈႁူဝ်ၶူဝ် ၸွမ်းပၢင်ႇတူင်ႈၼႃး ႁိမ်းၶၢင်ႈၵႄႈၼမ်ႉတူႈလႄႈ ႁိမ်းၼွင်မူဝ်ၸိူဝ်းၼၼ်ႉ သိုၵ်းၵူဝ်းၵၢင်ႉ ၵႆႉတင်ႈၵဵတ်ႉလၢၼ်ႇ ၵူတ်ႇထတ်းလူတ်ႉၵႃးသေတႃႉ ဢမ်ႇႁၢဝ်ႈႁႅင်းမိူၼ်ပွၵ်ႈၼႆႉ။ ၵမ်ႈၽွင်ႈၵေႃႈဝႃႈ ယၢမ်းလဵဝ် သိုၵ်းၵူဝ်းၵၢင်ႉ ဢၢၼ်းထွၼ်ဢွၵ်ႇဝဵင်းလႃႈသဵဝ်ႈသေ တေဢၢၼ်းၵုမ်းၵမ်ဝဵင်းသႅၼ်ဝီ တႃႇပဵၼ်ဝဵင်းလႅၼ်ၶႅၼ်ႈ ၼႃႈတီႈၽွင်းငမ်းၶဝ်ဝႆႉ ၸိူဝ်းၼႆႉၵေႃႈ ၸၢင်ႈပဵၼ်လႆႈၼႆၶႃႈ။ ၵူၺ်းၵႃႈ ဝၢႆးလင်ပၢင်ယၢၼ်သိုၵ်း 1027 ဝၢႆးသိုၵ်းၵူဝ်းၵၢင်ႉ ၵုမ်းၵမ်လႆႈဝဵင်းသႅၼ်ဝီမႃး ၶၢဝ်းတၢင်းပီပၢႆၼႆႉ ဢမ်ႇပၼ်ၾၢင်ႉတီႈၵူၼ်းမိူင်းၼႂ်းပိုၼ်ႉတီႈသေ ၵႆႉတင်ႈၵဵတ်ႉလၢၼ်ႇ ၵူတ်ႇထတ်းလၢႆပွၵ်ႈလၢႆၵမ်းယဝ်ႉၼႆၶႃႈ။ ၶႃႈ ၶၢဝ်ႇႁူဝ်ၼႆႉၵေႃႈ ၽူႈသိုဝ်ႇၶၢဝ်ႇၶႃႈ ၽူၺ်းၼုမ်ႇ တႅမ်ႈတၢင်ႇဝႆႉတီႈဝႅပ်ႉသၢႆႉ ၾၢႆႇတႆးႁဝ်းၶႃႈဢေႃႈ။ မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈ ဢမ်ႇၼိမ်သဝ်းၼႆႉ ၸွမ်းသဵၼ်ႈတႃႈသၢႆတၢင်း ၼႂ်းမိူင်းတႆးလၢႆသဵၼ်ႈ ၵႆႉမီးၸုမ်းသိုၵ်းမၢၼ်ႈ ၸုမ်းယိပ်းၵွင်ႈၵၢင်ႇၶဝ် တင်ႈၵဵတ်ႉလၢၼ်ႇ ၵူတ်ႇထတ်းၵူၼ်းမိူင်းႁၢဝ်ႈႁႅင်း။ ဢၼ်ၸုမ်းယိပ်းၵွင်ႈၵၢင်ႇၶဝ် ၵႆႉၵူတ်ႇထတ်းၸႅတ်ႈထၢမ်ၵေႃႈ တေပဵၼ်မၢႆၾၢင် မၢတ်ႈပုင်ႇတိၼ်ႇ ဝႂ်သဵၼ်ႈမၢႆႁူဝ်ႁိူၼ်း ၵူတ်ႇထတ်းပႃးၾူၼ်းမိုဝ်းထိုဝ်ၸိူဝ်းၼႆႉလႄႈ ၵမ်ႈၽွင်ႈၵေႃႈ ၺႃးယွၼ်းငိုၼ်းၸိူဝ်းၼႆႉပႃးၵေႃႈမီးၼႆၶႃႈ။ ယွၼ်ႉၼၼ် ၼင်ႇႁိုဝ်ႁဝ်းၶႃႈတေဢွၵ်ႇၶၢဝ်းတၢင်းငၢႆႈလူမ်လႄႈ လွတ်ႈၽေးၼၼ်ႉၵေႃႈ ထုၵ်ႇလီႁၢင်ႈႁႅၼ်းဝႆႉယူႇလၢႆလွင်ႈ။ မိူၼ်ၼင်ႇ ၶေႃႈထီႉၼိုင်ႈ သင်ႁဝ်းၶႃႈတေဢွၵ်ႇတႃႈဢွၵ်ႇတၢင်းၼႆ ထုၵ်ႇလီႁၢင်ႈႁႅၼ်းဢဝ်ၵႂႃႇပႃး မၢႆၾၢင် မၢတ်ႈပုင်ႇတိၼ်ႇၸဝ်ႈၵဝ်ႇ ဝႂ်သဵၼ်ႈမၢႆႁူဝ်ႁိူၼ်းၸိူဝ်းၼႆႉၵေႃႈ ထုၵ်ႇလီဢဝ်ၾၢင်ႉၵႂႃႇပႃး။ ၶေႃႈထီႉသွင် သင်တေဢွၵ်ႇၶၢဝ်းတၢင်းၼႆ ဢၼ်ႁဝ်းၶႃႈထုၵ်ႇလီႁၢင်ႈႁႅၼ်းထႅင်ႈဢၼ်ၼိုင်ႈၵေႃႈ ပဵၼ်ငိုၼ်းတွင်းၸိူဝ်းၼႆႉ။ ငိုၼ်းတွင်းၼႆႉ ႁဝ်းၶႃႈဢမ်ႇထုၵ်ႇလီပႃးၼမ် ၵူဝ်ၺႃးၸုမ်းယိပ်းၵွင်ႈၵၢင်ႇၵူတ်ႇထတ်းလႄႈ ၵူဝ်ၺႃးၵူၼ်းႁၢႆႉၵူၼ်းၸူၼ် ၸူၼ်ဢဝ်ၸွမ်းသဵၼ်ႈတၢင်း။ ယွၼ်ႉၼၼ် သင်ပႃးၵႂႃႇမွၵ်ႈပဵင်းပေႃးၼႆ တေၸၢင်ႈလွတ်ႈၽေးၼႆၶႃႈ။ ၶေႃႈထီႉသၢမ်ၵေႃႈ ပေႃးတေဢွၵ်ႇတႃႈဢွၵ်ႇတၢင်းၼႆ ဢမ်ႇထုၵ်ႇလီၵႂႃႇႁင်းၵူၺ်းၵေႃႉလဵဝ် ထုၵ်ႇလီပႃးပေႃႈမႄႈပီႈၼွင်ႉ ဢမ်ႇၼၼ် ဢူၺ်းၵေႃႉဢူၺ်းသေႇ။ သင်ပဵၼ်ၽူႈယိင်းၼႆ ယိင်ႈၶႅၼ်းထုၵ်ႇလီမီးဢူၺ်းၵေႃႉ ယွၼ်ႉဝႃႈ ငဝ်းလၢႆးဝၢၼ်ႈမိူင်းဢမ်ႇၼိမ်သဝ်းလႄႈ ၸွမ်းသဵၼ်ႈတၢင်းၵေႃႈ ဢမ်ႇပေႃးမီးလွင်ႈႁူမ်ႇလူမ်ႈတႃႇၼၢင်းယိင်း။ ၶေႃႈထီႉသီႇ ပေႃးႁဝ်းၶႃႈဢွၵ်ႇၶၢဝ်းတၢင်းၼႆ ထုၵ်ႇလီသိုဝ်ႉပႃး ၶဝ်ႈမုၼ်းၶဝ်ႈပွင်း ၼမ်ႉဝၢၼ် ၼမ်ႉၸဵမ်း ၼမ်ႉၵိၼ်ၸိူဝ်းၼႆႉ ၸွမ်သႂ်ႇထူင်ပႃး။ သင်ႁဝ်းၶႃႈလႆႈၸိူင်ႉၵၢတ်ႈၸွမ်းသဵၼ်ႈတၢင်း ၼႂ်းထိူၼ်ႇၼႂ်းလွႆ တီႈၵႆဝၢၼ်ႈၵႆဝဵင်းၸိူဝ်းၼႆႉၼႆၸိုင် တေၸၢင်ႈဢဝ်ၵိၼ်လႆႈ ၽွင်းႁဝ်းၶႃႈတွင်ႉမႆႈ။ ဢၼ်ႁဝ်းၶႃႈထုၵ်ႇလီၾၢင်ႉၶေႃႈလိုၼ်းသုတ်းၵေႃႈ သင်တေဢွၵ်ႇတႃႈဢွၵ်ႇတၢင်းၼႆၸိုင် ထုၵ်ႇလီထွမ်ႇၶၢဝ်ႇထွမ်ႇငၢဝ်း ထတ်းတူၺ်းငဝ်းလၢႆးသဵၼ်ႈတၢင်းဢၼ်တေၵႂႃႇၼၼ်ႉလီလီ။ ငဝ်းလၢႆးတၢင်းၼၼ်ႉ မိူၼ်ႁိုဝ်ၽွင်ႈၼႃႇ တၢင်းမိူင်းၵိုင်ၼႆႉ။ ဢေႃႈ ငဝ်းလၢႆးမီးၼေႃႈ ၵေႃႈၼႆ။ သင်ဢမ်ႇသၢင်ႇတေႃႇၼႆ ၵူဝ်ထူပ်းၺႃးပၢင်တိုၵ်းသိုၵ်းသိူဝ်သေ လႆႈလူႉသုမ်းသၢႆၸႂ်ၸိူဝ်းၼႆႉ။ ယွၼ်ႉၼၼ် ၸင်ႇႁဝ်းၶႃႈတေၸၢင်ႈဢွၵ်ႇၶၢဝ်းတၢင်းငၢႆႈလူမ်ၸႂ်လႄႈ လွတ်ႈၽေး ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈ ၽွင်းသိုၵ်းမၢၼ်ႈတင်းၸုမ်းယိပ်းၵွင်ႈၵၢင်ႇၶဝ် ၵူတ်ႇထတ်းႁၢဝ်ႈႁႅင်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၼၢင်းယိင်းၼုမ်ႇ ယူႇတီႈမိူင်းယိဝ်းဢွၼ်ႇ ၼႂ်းၸႄႈဝဵင်းၵူတ်ႉၶၢႆ ၵႂႃႇႁဵတ်းၵၢၼ်တီႈဝဵင်းမူႇၸေႊသေ ႁၢႆၵႂႃႇ မီးၶၢဝ်းတၢင်း 11 ဝၼ်းယဝ်ႉၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းႁိူၼ်းယေး လၢတ်ႈတီႈသိုဝ်ႇၶၢဝ်ႇၼႂ်းပိုၼ်ႉတီႈဝႃႈ ၼွင်ႉဢွၼ်ႇဢၼ်ႁၢႆတူဝ်ၵႂႃႇၼႆႉ ၸိုဝ်ႈႁွင်ႉ ဢေႇၵီႇ ဢႃႇယု 17 ပီ လုၵ်ႉတီႈၼမ်ႉၽၵ်းၵႃ ဢၢၼ်းၵႂႃႇႁဵတ်းၵၢၼ်တီႈဝဵင်းမူႇၸေႊသေ ႁၢႆတူဝ်ၵႂႃႇၼႆၶႃႈ။ ဢၼ်ႁၢႆတူဝ်ၵႂႃႇၼႆႉ ပဵၼ်ၼႂ်းဝၼ်းထီႉ 28 လိူၼ်မၢတ်ႉၶျ် ပူၼ်ႉမႃးၼႆႉ။ ၼွင်ႉဢွၼ်ႇၵေႃႉၼႆႉ ႁူမ်ႈၸွမ်းဢူၺ်းၵေႃႉ သၢမ်သီႇၵေႃႉသေ ၵႂႃႇႁႃႁဵတ်းၵၢၼ်တူၺ်းလုၵ်ႈဢွၼ်ႇပိူၼ်ႈ တီႈဝဵင်းမူႇၸေႊ။ ဝၢႆးၼၼ်ႉ ဢူၺ်းၵေႃႉမၼ်းတႄႉ ဢွၼ်ၶဝ်ႈမိူင်းၶႄႇ။ ၵူၺ်းၵႃႈ မၼ်းၼၢင်းဢမ်ႇၵႂႃႇၸွမ်း ယင်းလႆႈႁူႉဝႃႈ ဢူၺ်းၵေႃႉမၼ်းၼၢင်း ဢၼ်ၶဝ်ႈမိူင်းၶႄႇၼၼ်ႉ ၺႃးပလိၵ်ႈၶႄႇၶဝ် တီႉၺွပ်းသေ သူင်ႇၶိုၼ်း။ ဝၢႆးၼၼ်ႉၵေႃႈ မၼ်းၼၢင်းႁၢႆတူဝ်ၵႂႃႇၼႆၶႃႈ။ ၵူၼ်းၼႂ်းဝဵင်းမူႇၸေႊၶဝ်တႄႉဝႃႈ ယၢမ်းလဵဝ် မီးပွႆးၸႃး ႁႃလွၵ်ႇဢဝ်ၼၢင်းယိင်းၶဝ် ၶၢႆၶဝ်ႈၸူးမိူင်းၶႄႇ။ လႆႈႁူႉဝႃႈ ႁဵတ်းပၼ်မၢႆၾၢင်ပွမ်သေ ယိုၼ်ႈႁဵတ်းဝႂ်တႃႇၶဝ်ႈမိူင်းၶႄႇယဝ်ႉ ဢဝ်ၼၢင်းယိင်းဢွၼ်ႇၸိူဝ်းၼႆႉ ၶၢႆပၼ်ၼႂ်းမိူင်းၶႄႇၼႆၶႃႈ။ ပူၼ်ႉမႃးၼႂ်းႁူဝ်ပီ 2025 ၼႆႉၵူၺ်း ၼၢင်းယိင်းၵေႃႉၼိုင်ႈ ယူႇမိူင်းဝီး ဢၼ်ၵႂႃႇႁဵတ်းၵၢၼ်ၸွမ်းလႅၼ်လိၼ်မိူင်းတႆးမိူင်းၶႄႇၼႆသေ ႁၢႆၵႂႃႇၶၢဝ်းတၢင်းၸမ် 2 လိူၼ်ပၢႆ။ ပၢႆးမႃးလႆႈႁူႉဝႃႈ မီးပွႆးၸႃးဢဝ်ၵႂႃႇၶၢႆပၼ်ၵူၼ်းၶႄႇ။ ယၢမ်းလဵဝ် ၵူၼ်းၼုမ်ႇၼႂ်းမိူင်းတႆး ပွတ်းႁွင်ႇ ၵမ်ႈပႃႈၼမ် ဢွၼ်ၶဝ်ႈမိူင်းၶႄႇ ၵႂႃႇႁႃႁဵတ်းၵၢၼ်ၸိူဝ်းၼၼ်ႉ ၺႃးပွႆးၸႃးဢဝ်ၶၢႆ ၺႃးတဵၵ်းၸႂ်ႉႁဵတ်းၵၢၼ် ဢၼ်ဢမ်ႇထုၵ်ႇမႅၼ်ႈၸိူဝ်းၼႆႉတင်းၼမ်ၼႆၶႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း လွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႅၵ်ႈလၢႆႈပဵၼ်ယူႇၵူႈဝၼ်းၼႆႉ ၼင်ႇႁိုဝ်ၵူႈၸၢဝ်းၶိူဝ်း တေႁူႉၶိုတ်းတၼ်းပွင်ႇၸႂ်ၼႆသေ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းလၢတ်ႈဢွၵ်ႇၾၢႆႇတႆး တႅမ်ႈလိၵ်ႈတႃႇဢၼ်ပဵၼ်ၽႃႇသႃႇမၢၼ်ႈသေ ပိုၼ်ၽႄႈငဝ်းႁၢင်ႈသဵင် ELTV Ethnic Language TV ဝႆႉယူႇၵူႈဝူင်ႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင်ၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်းတီႈ ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ်ၼႆၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၼႂ်းဝၼ်းထီႉ 6 လိူၼ်ဢေႇပရႄႇ ဝၢႆးဝၼ်းမိူဝ်ႈဝႃးၼႆႉ ၾႆးမႆႈႁိူၼ်းပလိၵ်ႈ တီႈပွၵ်ႉမၢင်ႇၵလႃႇဢူး ၼႂ်းဝဵင်းတူၼ်ႈတီးၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းဝဵင်းတူၼ်ႈတီးၵေႃႉၼိုင်ႈလၢတ်ႈဝႃႈ ယွၼ်ႉပဵၼ်ႁိူၼ်းပလိၵ်ႈယႄး ဢၼ်မီးၾၢႆႇတၢင်းလင်တပ်ႉပလိၵ်ႈမၢႆ 2 ၼၼ်ႉလႄႈ ဢမ်ႇၸၢင်ႈၶဝ်ႈၵႂႃႇတူၺ်း။ လႆႈငိၼ်းဝႃႈ ၽွင်းၾႆးမႆႈၼၼ်ႉ ဢမ်ႇမီးၵူၼ်းယူႇႁိူၼ်းသေၵေႃႉ။ ၵမ်ႈၽွင်ႈၵေႃႈဝႃႈ ပိုတ်ႇၾႆးဝႆႉသေ လိုမ်းပိၵ်ႉၾႆးလႄႈ ၾႆးလႆႈမႆႈၵႂႃႇ။ ယွၼ်ႉၽွင်းၼႆႉ ၾႆးၾႃႉဢမ်ႇမႃးမၢၼ်ႇလႄႈ ၾႆးၾႃႉသျွတ်ႉၵေႃႈ ၸၢင်ႈပဵၼ်လႆႈၼႆၶႃႈ။ ၾႆးမႆႈပွၵ်ႈၼႆႉ ယွၼ်ႉဢမ်ႇမီးၵူၼ်းယူႇလႄႈ ဢမ်ႇတၼ်းလႆႈသင် မႆႈၵႂႃႇတၢင်းလင်ၼႆၶႃႈ။ ပူၼ်ႉမႃးမိူဝ်ႈဝၼ်းထီႉ 3 လိူၼ်ဢေႇပရႄႇၼႆႉၵေႃႈ ၾႆးလႆႈမႆႈႁူင်းႁႅမ်းလိုဝ်ႈသဝ်း Myanmar Treasure Resort ဢၼ်မီးတီႈမိူင်းသွၵ်ႇ ၼႂ်းၼွင်ႁၢႆးယႃႈ ၸဵမ်ႁွင်ႈလိုဝ်ႈသဝ်း ႁွင်ႈႁပ်ႉၶႅၵ်ႇ ႁွင်ႈႁူဝ်မိုဝ်ႉၸိူဝ်းၼႆႉ ၾႆးမႆႈၵႂႃႇ 100 လင်ပၢႆၼႆၶႃႈ။ ၼႂ်းဝၼ်းထီႉ 1 ၼႆႉၵေႃႈ ၾႆးမႆႈႁၢၼ်ႉၶၢႆသၢင်ႇၵၢၼ်းပလိၵ်ႈၶရႃႇ တီႈဝဵင်းပၢင်လူင် ၵူၼ်းမိူင်းလူႉတၢႆၸွမ်းသီႇၵေႃႉၼႆၶႃႈ။ ယွၼ်ႉၼၼ် ၼင်ႇႁိုဝ်ႁဝ်းၶႃႈတေလွတ်ႈၽေး ၽွင်းၾႆးမႆႈၼႆႉ တေလႆႈၾၢင်ႉယူႇလၢႆလွင်ႈ။ ၽွင်းၶၢဝ်းမႆႈမႃးၼႆႉ ၾႆးမႆႈငၢႆႈလႄႈ ၸဵမ်တဵၼ်း မုၵ်ႉၽိုၼ်းမုၵ်ႉၾႆး ထုၵ်ႇလီမွတ်ႇလီလီယဝ်ႉ ၸင်ႇဢွၵ်ႇႁိူၼ်း။ ၸိူဝ်းၸႂ်ႉၾႆးၾႃႉၵေႃႈ ထုၵ်ႇလီထတ်းတူၺ်းၼဵၼ်မၼ်း ႁႂ်ႈပိၵ်ႉဝႆႉၵူႈဢၼ် ၵွၼ်ႇဢွၵ်ႇႁိူၼ်း။ ထုၵ်ႇလီသႂ်ႇၶိူင်ႈတတ်းၾႆး ၽွင်းၾႆးၾႃႉသျွတ်ႉ ၸိူဝ်းၼႆႉၼႆ ႁဝ်းၶႃႈတေလွတ်ႈၽေးၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇမၢႆငဝ်းႁၢင်ႈသဵင် ႁုပ်ႈၶၢဝ်ႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ Facebook Page Shan News တီႈ YouTube တင်း Telegram ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တၢမ်းၶမ်ႈ 5 မူင်းၶိုင်ႈ ၵူႈဝၼ်းလႆႈယူႇၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။